မႂ်ႇသုင်ၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉၵေႃႈ ပဵၼ်လဵၼ်ၶူဝ်းသွင်ႇၶွင်လီ ႁၢင်ႈၶူးဝႃးပေႃႈသီၼမ်ႁဝ်းၶႃႈ။ ႁွင်ႉဝႃႈ လုၼ်ႈမဵတ်ႉတႃႇမႁႃႇလၢပ်ႈၶႃႈၼႃႇ။ လဵၼ်လုၼ်ႈၼႆႉ ဢွၵ်ႇမိူဝ်ႈပီ 2562 ၶႃႈ။ ဢၼ်ၼႆႉတေပဵၼ်ၼိူဝ်ႉငိုၼ်းၶႃႈၼႃႇ၊ ၼိူဝ်ႉငိုၼ်းလူင်းယႃသီသွမ်ႇ သီၼမ်ႉငိုၼ်းၶႃႈၼႃႇ၊ သၢင်ႇၵၢၼ်းသီလႅင်ၶႃႈ။ လဵၼ်လုၼ်ႈၼႆႉ တၢင်းလင်ၵေႃႈတေပဵၼ် လင်သဵၼ်ႈသၢႆၾူၼ်ၶႃႈၼေႃႈ။ မီးၼမ်ႇပႃႇၶူတ်ႉတွၵ်ႇၶႃႈ။ ႁဵတ်းဢွၵ်ႇမႃးယူႇတီႈ 300 လဵၼ်ၶႃႈ။ ဢၼ်ၼႆႉၵေႃႈပဵၼ်လဵၼ်တီႈ သွင် သီႇ ႁႃႈ ၶႃႈၼေႃႈ။ ဢွၵ်ႇတီႈဝတ်ႉၽြႃးထၢတ်ႈ ဝဵင်းၶျႆးမူင်းၶူၼ်း ဢမ်းၽိူဝ်းၽၢဝ်ႉ ၸင်ႇဝတ်ႉၵဵင်းမႂ်ႇၶႃႈၼေႃႈ။ ပုၵ်ႉသဵၵ်ႇသၢင်းၸႂ်ယူႇသၢမ်ပွၵ်ႈၶႃႈ။ ဢၼ်ၼႆႉၵေႃႈ ၶူးဝႃးပေႃႈလႆႈမဵတ်ႉတႃႇဢၼုၺၢတ်ႈၸတ်းသၢင်ႈ ၵွၼ်ႇၶူးဝႃးပေႃႈသီၼမ်ႁဝ်းၶႃႈ တေၶဝ်ႈထမ်ႈမိူင်းၵႅတ်ႇၶႃႈၼႃႇ။ လဵၼ်လုၼ်ႈၼႆႉ လႆႈဝႃႈပဵၼ်လုၼ်ႈဢၼ်တီႈမိူၼ်ၶူးဝႃးပေႃႈသီၼမ်ႁဝ်းၶႃႈ တီႈသုတ်းၶႃႈ လုၼ်ႈၼိုင်ႈၶႃႈၼေႃႈ။ လွင်ႈၽၢင်ႁၢင်ႈ လွင်ႈတင်ႈၸႂ်ႁဵတ်းပိူင်ၶႅၵ်ႇဢွၵ်ႇမႃး ၼႆႉလႆႈဝႃႈႁၢင်ႈလီ သပၢႆႇမိူၼ်တီႈသုတ်းၶႃႈၼေႃႈ။ ၽၢႆႇတၢင်းထႆးၶဝ်ႁွင်ႉဝႃႈ လဵၼ်တီႈမီးၸီးဝိတ်းၶႃႈၼႃႇ။ ပဵၼ်လဵၼ်ဢၼ်တီႈမိူၼ်ၶူးဝႃးပေႃႈသီၼမ်ႁဝ်းၶႃႈ။ ပေႃးလႆႈပိုင်ႈႁူမ်ႈပိုင်ႈၽွႆး ပႃႇရမီႇမၼ်းၸဝ်ႈယဝ်ႉၼႆၵေႃႈ မိူၼ်မၼ်းၸဝ်ႈယူႇၸွမ်းႁဝ်းၶႃႈ ႁႄႉၵင်ႈႁဝ်းၶႃႈ လႆႈၵူႈၽၢႆႇၽၢႆႇၶႃႈ။ ၽၢႆႇမဵတ်ႉတႃႇ ၽၢႆႇၸူၵ်ႈလၢပ်ႈ ၽၢႆႇၼႃႈတီႈၵၢၼ်ငၢၼ်း ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၼိူဝ်ႉငိုၼ်းၶႃႈၼႃႇ။ လဵမ်ႈၵွပ်ႇၶမ်းဢီႇတလီႇဝႆႉၶႃႈ ၵၼ်ၼမ်ႉဝႆႉၶႃႈ။ ၵွပ်ႇၶမ်းၼႆႉၵေႃႈ ဢမ်ႇလွၵ်ႇဢမ်ႇလမ်ၶႃႈၼႃႇ။ ၼႆႉၵေႃႈ ၶႃႈမီးဝႆႉယူႇၼိုင်ႈလဵၼ်ၶႃႈ။ သင်ဝႃႈပီႈၼွင်ႉၶဝ်မီးၶႂ်ႈၶၢႆ ဢမ်ႇၼၼ်ၶႂ်ႈပုၵ်ႉၸွၵ်ႇၵေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။